မေႃၵႂၢမ်းထႆးယူႇ ၵူၺ်းၵႃႈ ဢမ်ႇမေႃတႅမ်ႈလိၵ်ႈထႆး ၵူၺ်းၼႃႇ သမ်ႉၶႂ်ႈတႅမ်ႈလိၵ်ႈထႆးႁႃပိူၼ်ႈၼႆ တေလႆႈႁဵတ်းႁိုဝ်ၼႆ မိူဝ်ႈၼႆႉ သၢဝ်မေႃတေမႃးႁဵတ်းၼႄၶႃႈၼႃႇ။ ၸွမ်းၼင်ႇၵႂၢမ်းထၢမ်ၼွင်ႉၵေႃႉၼႆႉၶႃႈၼေႃႈ၊ ပီႈၶႃႈ ပေႃးလၢတ်ႈၵႂၢမ်းႁႂ်ႈမၼ်းဢွၵ်ႇပဵၼ်တူဝ်လိၵ်ႈ တေလႆႈႁဵတ်းႁိုဝ်ၶႃႈၼႆၶႃႈၼေႃႈ။ ယဝ်ႉၵေႃႈ ၵေႃႉၼႆႉၶႃႈ ပေႃးႁဝ်းၶႂ်ႈလၢတ်ႈသဵင်ၸူးပိူၼ်ႈသေ သဵင်ႁဝ်းၼၼ်ႉ ႁႂ်ႈမၼ်းဢွၵ်ႇပဵၼ်တူဝ်လိၵ်ႈ တေလႆႈႁဵတ်းႁိုဝ်ၶႃႈၼႆၶႃႈၼေႃႈ။ ၼႆႉ သၢဝ်မေႃတေမႃးႁဵတ်းၼႄၶႃႈ လွၵ်းလၢႆးငၢႆႈငၢႆႈၼႆၶႃႈၼေႃႈ။ ဢၼ်ၼႆႉ တွၼ်ႈတႃႇ ထူဝ်းရသပ်း ဢႅၼ်ႇတရွႆႉ ၵွၼ်ႇၼႆၶႃႈၼႃႇ ၵူႈၵေႃႉ ပေႃးၵမ်းၸင်ႇႁဵတ်းၼႄ ဢၢႆႇၾူၼ်း ၶႃႈၼႃႇ။ ဢၼ်ၼႆႉ သမ်လပ်း ဢႅၼ်ႇတရွႆႉ ထူဝ်းရသပ်း ဢႅၼ်ႇတရွႆႉ ၼႆၶႃႈၼႃႇ ပေႃးၵူႈၵေႃႉတေသူင်ႇၶေႃႈၵႂၢမ်းႁႃတႆးၵေႃႉၼႆၶႃႈ မၼ်းတေမီးၸိူင်ႉၼႆၶႃႈ။ သူၼ်ႇဢၼ်ၼႆႉ မၼ်းတေပဵၼ်လၢတ်ႈသဵင်ၵႂႃႇႁႃတႆးၵေႃႉၶႃႈၼေႃႈ။ ၵူၺ်းၵႃႈ ႁဝ်းၽိမ်း ႁဝ်းၼဵၵ်းၵႄႈၼႆၶႃႈၼႃႇ ဢၼ်တီႈႁဝ်းတေသူင်ႇၶေႃႈၵႂၢမ်း ပဵၼ်တူဝ်ၼင်သိုဝ်ၼႆၶႃႈၼႃႇ။ ပေႃးၵူတ်းမႃးၵႄႈၼႆယဝ်ႉၵေႃႈ ႁင်းမၢင်ၵေႃႉၵေႃႈ မၼ်းတေယူႇတီႈၼႆႈ တီႈၼႆႈ ၸွမ်းၸိူင်ႉၼႆၼႃႇ ပဵၼ်ႁၢင်ႈမႅၵ်ႉၸိူင်ႉၼႆၶႃႈၼႃႇ။ တႄႇဝႃႈ ႁင်းသမေႃ မၼ်းတေလႆႈႁဵတ်းၼႆၶႃႈ ၵူတ်းၶၢင်ႉ ယဝ်ႉၵေႃႈ ဢၼ်ၼႆႉၶႃႈ พิมพ์ด้วยเสียง ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ႁဵတ်းၼႆၶႃႈ สวัสดีค่ะ ၼႆႉၶႃႈ မၼ်းၵေႃႈတေၶိုၼ်ႈမႃးပၼ် ယဝ်ႉၵေႃႈ သူင်ႇႁႂ်ႈၼႆၼႃႇ။ ทำอะไรอยู่คะ ၸိူင်ႉၼႆၶႃႈ။ ႁဝ်းၵေႃႈ ႁဝ်းဢမ်ႇတၢပ်ႈတႅမ်ႈမၼ်းၼႃႇၼေႃႈ၊ ပေႃးႁဝ်းမေႃလၢတ်ႈၵႂၢမ်းထႆးၵေႃႈလႆႈယဝ်ႉ၊ ႁဝ်းဢမ်ႇတၢပ်ႈမေႃတႅမ်ႈလိၵ်ႈထႆးမၼ်းၵေႃႈလႆႈၼၼ်ႉၶႃႈၼႃႇၼေႃႈ။ ၸၢမ်းႁဵတ်းၵၼ်တူၺ်းၶႃႈၼႃႇ ၵူႈၵေႃႉ။ ပေႃးၵမ်း သၢဝ်မေႃတေၵႂႃႇၼႄ ဢၢႆႇၾူၼ်းၶႃႈ။ ၵမ်းမႂ်ႇမႃး သၢဝ်မေႃတေႁဵတ်းၼႄ ဢၼ်ၼႆႉ တွၼ်ႈတႃႇထူဝ်းရသပ်း ဢၢႆႇၾူၼ်း ၼႆၶႃႈၼေႃႈ။ ၽႂ်တီႈယိပ်း ဢၢႆႇၾူၼ်းဝႆႉ iOS ၼႆၶႃႈ။ ၶဝ်ႈၵႂႃႇတီႈၼႆႈၶႃႈ။ ယဝ်ႉၵေႃႈ ဢၼ်ၼႆႉၶႃႈၼႃႇ မႆႉဢၼ်ၼႆႉၶႃႈၼႃႇ။ ပေႃးပဵၼ်ဢၼ်ၼႆႉၼႆႉ ဢၼ်ၼႆႉပဵၼ်လၢတ်ႈသဵင်ၶႃႈၼႃႇ ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ ဢၼ်ၼႆႉၶႃႈၼႃႇ ပေႃးႁဝ်းလၢတ်ႈသဵင် မၼ်းတေဢွၵ်ႇမႃးတူဝ်လိၵ်ႈၼၼ်ႉၶႃႈၼႃႇ။ ทำอะไรอยู่คะ วันนี้กินข้าวหรือยัง ၼႆၶႃႈ မၼ်းၵေႃႈဢွၵ်ႇမႃးၸိူင်ႉၼႆ။ ႁဝ်းၵေႃႈသူင်ႇၵႂႃႇႁႂ်ႈၼႆၵူၺ်းၶႃႈၼႃႇ။ ဢႅပ်ႉၾူၼ်းၼႆႉ ငၢႆႈၼႃႇ မၼ်းမီးမႃးပၼ်ၵူၺ်းၶႃႈၼႃႇၼႆႉ။ ႁဝ်းဢမ်ႇတၢပ်ႈၵႂႃႇလူတ်ႇဢႅပ်ႉသင်။ กินข้าวแล้วค่ะ ၼႆၶႃႈၼႃႇ။ ၵူႈၵေႃႉၸၢမ်းႁဵတ်းၵၼ်တူၺ်းၶႃႈၼႃႇ။ ၼႂ်းၾူၼ်းၼႆႉ မၼ်းဢၢပ်ႈမီးပၼ်ၵူႈလုၵ်ႈယူႇၶႃႈၼႃႇ။ ဢမ်ႇဝႃႈတေပဵၼ် ဢႅၼ်ႇတရွႆႉ iOS ၼႆ မၼ်းၵေႃႈမီးပၼ်မူတ်းဢႃႈၶႃႈၼႃႇ။ ဢေႃႈၶႃႈ ၸွင်ႇႁဵတ်းၵၼ်လႆႈၶႃႈ ၵူႈၵေႃႉ။ လွၵ်းလၢႆးမၼ်းၵေႃႈ ငၢႆႈငၢႆႈၵူၺ်း။ ၵေႃႈ ၽႂ်တီႈမီးၵႂၢမ်းထၢမ်သင်ထႅင်ႈၼႆၵေႃႈ ၽၢၵ်ႇဝႆႉတႂ်ႈၶွမ်းမႅၼ်ႉလႆႈလႄႈၶႃႈၼႃႇ။ ပေႃးသမ်ႉမူတ်းတၼ်း သမ်ႉမူတ်းတေမႃးႁဵတ်းၼႄၶႃႈ။ ၽၢၵ်ႇၵူတ်းလၢႆႉ ၵူတ်းသျႄး ၽၢၵ်ႇၵူတ်းတိတ်းတၢမ်းၶွင်ၼႆၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ပၼ်သၢဝ်မေႃၶႃႈ။ ဢေႃႈၶႃႈ သမ်ႉမူတ်းဝႃႈ ႁဝ်းမႃးယူႇမိူင်းပိူၼ်ႈ မႃးယူႇၵိၼ် မႃးယူႇသဝ်းမိူင်းပိူၼ်ႈၼႆၵေႃႈ ႁဝ်းလူဝ်ႇလႆႈႁဵၼ်းႁူႉလိၵ်ႈပိူၼ်ႈဝႆႉၼႆၶႃႈၼေႃႈ။ လိၵ်ႈလၢႆးပိူၼ်ႈဝႆႉ ၼင်ႇႁိုဝ်ႁဝ်းတေၸႂ်ႉၸၢတ်ႈပၢၼ်ငၢႆႈငၢႆႈ လီလီလူမ်လူမ်ၼႆၶႃႈၼေႃႈ။ ၵပ်းသိုပ်ႇၽႂ်ၵေႃႈငၢႆႈၼၼ်ႉၶႃႈၼႃႇၼေႃႈ။ ႁဵတ်းသင်ၵေႃႈငၢႆႈၵႂႃႇ ၸွမ်းတႃႈၸွမ်းတၢင်း ပႆတၢင်းၸိူဝ်းၼႆႉၵေႃႈငၢႆႈၼၼ်ႉၶႃႈၼႃႇ။ လွင်ႈႁဵၼ်းႁူႉၼႆႉ မၼ်းဢမ်ႇမီးဝၼ်းသဵင်ႈသုတ်းၼႆၶႃႈၼေႃႈ ၵူႈၵေႃႉ။ ဢမ်ႇဝႃႈၵေႃႉလဵၵ်ႉၵေႃႉယႂ်ႇၵေႃႈ ႁဵၼ်းႁူႉၽိူမ်ႉတိူမ်းလႆႈၼႆၶႃႈၼေႃႈ။ တၢင်းသၢဝ်မေႃၼႆႉ မီးပပ်ႉသွင်ၽႃႇသႃႇၶၢႆၶႃႈၼႃႇ။ မီးတင်းလိၵ်ႈတႆး လိၵ်ႈထႆး ပဵၼ်သွင်ၽႃႇသႃႇၼႂ်းပပ်ႉလဵဝ်ၵၼ်ၼၼ်ႉၶႃႈၼႃႇၼေႃႈ။ တေပဵၼ်ပပ်ႉသွၼ်လိၵ်ႈထႆးတၢင်းၼႂ်းမၼ်း ယဝ်ႉၵေႃႈပႄႇပဵၼ်လိၵ်ႈတႆးၼၼ်ႉၶႃႈၼႃႇၼေႃႈ။ မိူဝ်ႈၵူႈပွၵ်ႈပွၵ်ႈၼႆႉ သၢဝ်မေႃမႃးမိူင်းထႆးမႂ်ႇမႂ်ႇၼႆႉ သၢဝ်မေႃၵေႃႈဢၢၼ်ႇပပ်ႉဢၼ်ၼႆႉ ယဝ်ႉၵေႃႈၽိုၵ်းတႅမ်ႈတွပ်ႇၸွမ်းပပ်ႉဢၼ်ၼႆႉလႄႈ သၢဝ်မေႃမေႃလိၵ်ႈထႆးမႃးၵူၺ်းၼႆၶႃႈ။ သၢဝ်မေႃၵေႃႈဢမ်ႇလႆႈႁဵၼ်းႁူင်းႁဵၼ်းၼႂ်းမိူင်းထႆးသေပွၵ်ႈၶႃႈ။ သၢဝ်မေႃမႃးထိုင် သၢဝ်မေႃၵေႃႈမႃးႁဵတ်းၵၢၼ် ယဝ်ႉၵေႃႈ သၢဝ်မေႃၵေႃႈမႃးႁဵၼ်းႁူႉဢဝ်ႁင်းၵူၺ်းၼၼ်ႉၶႃႈၼႃႇၼေႃႈ။ ၽိူဝ်ႇမီးထူဝ်းရသပ်းမႃး သၢဝ်မေႃၵေႃႈႁဵၼ်းႁူႉၽိူမ်ႉတိူမ်းထႅင်ႈၼႂ်းၸွမ်းၼႂ်းထူဝ်းရသပ်းၸိူဝ်းၼၼ်ႉၶႃႈၼႃႇၼေႃႈ။ သင်ဝႃႈႁဝ်းၶတ်းၸႂ် ႁဝ်းတင်ႈၸႂ်ၼႆၵေႃႈ လိၵ်ႈထႆးၼႆႉမၼ်းဢမ်ႇယၢပ်ႇၶႃႈ။ ၵူႈၵေႃႉႁဵၼ်းႁူႉလႆႈၼႄႉၼွၼ်းၼႆၶႃႈၼေႃႈ။ သင်ဝႃႈၼွင်ႉၵေႃႉလႂ် ပီႈၵေႃႉလႂ် သူၼ်ၸႂ်ၵေႃႈ တွင်ႈတၢင်ႇမႃးႁႃသၢဝ်မေႃလႆႈၶႃႈၼႃႇ။ ၵႃႈၶၼ်မၼ်းၵေႃႈဢမ်ႇၵႃႈၶႃႈ။